မႂ်ႇသုင်ၶႃႈ ပီႈၼွင်ႉ ၽူႈပၼ်ဢဵၼ်ပၼ်ႁႅင်း ၼႂ်းၶွင်ႇ In Love Tai Channel ၶႃႈ။ ႁဝ်းတေဢဝ်ပၢႆးႁူႉ လွင်ႈၵၢၼ်လုမ်းလႃး တူဝ်ၸဝ်ႈၵဝ်ႇ တႃႇတေတေႃႇသူႈ ၸွမ်းၼင်ႇ ၸိူဝ်ႉဝႆးရတ်ႉ မႅင်းသင်ၵေႃႈယဝ်ႉ ဢၼ်တေၶဝ်ႈမႃးႁဵတ်းႁႂ်ႈၵူၼ်းၼိုင်ႈၵေႃႉ တေတိူဝ်ႉသႂ်ႇယေႃးၵႃႇၼၼ်ႉၶႃႈၼေႃႈ။ ၵွပ်ႈၼၼ်လႄႈ ထၢတ်ႈတူဝ်ၼႃႇ ထၢတ်ႈတူဝ်ၵူၼ်းၼၼ်ႉ မိူၼ်ၸိူင်ႉၼင်ႇ ပီႈၼွင်ႉထႆးႁွင်ႉဝႃႈ ၽုမ်းၶုမ်းၵၼ် ပွင်ႇဝႃႈႁိုဝ်ၼႆၶႃႈ။ ၵူၼ်းၼိုင်ႈၵေႃႉၼႆႉၼႃႇ တေမီးထၢတ်ႈၼႂ်းတူဝ် မိူၼ်ၸိူင်ႉၶႃႈႁဝ်းတေတႅၵ်ႈၼိူင်းဝႃႈ ထၢတ်ႈၼႂ်းတူဝ်ၼၼ်ႉ မိူၼ်ၸိူင်ႉၼင်ႇပဵၼ်တၢၼ်ႇၵဵတ်ႉ မိူင်းၼိုင်ႈလႄႈမိူင်းၼိုင်ႈ ၶိုၼ်ႈႁႄႉဝႆႉ တႃႇတေၶဝ်ႈမိူင်း။ ၵွပ်ႈၼၼ်လႄႈ ထၢတ်ႈတူဝ်ၼၼ်ႉ တေႁႄႉလွင်ႈဝႆးရတ်ႉၶူဝ်ႇဝိတ်ႉ ၵူႈၸိူဝ်ႉၵူႈလွင်ႈၼႃႇ ၸိူဝ်ႉမႅင်းဢၼ်ဢမ်ႇလီ တေၶဝ်ႈမႃးတိူဝ်ႉသႂ်ႇၼႂ်းၼိူဝ်ႉၼုမ်ႇ သဵဝ်ႈၼုမ်ႇတူဝ်ၸဝ်ႈၵဝ်ႇ။ ၵွပ်ႈၼၼ်လႄႈ ပေႃးဝႃႈမၼ်းမီးဢၼ်ဢမ်ႇလီ ဢၼ်ၸိူဝ်းပဵၼ်ႁဵတ်းႁႂ်ႈပဵၼ်ယေႃးၵႃႇ ၶဝ်ႈမႃးၼႂ်းတူဝ်ၵူၼ်းၼိုင်ႈၵေႃႉၼၼ်ႉၼႆႉၶႃႈ ၼႂ်းတူဝ်ၵူၼ်းႁဝ်း ၼႂ်းၼိူဝ်ႉၼုမ်ႇၼၼ်ႉသေလႄႈ မၼ်းတေလႆႈၼႃႇ ႁဵတ်းဢွၵ်ႇမႃး ပိူၼ်ႈႁွင်ႉဝႃႈ ပရူဝ်ႇတိၼ်းၼႃႇ ဢမ်ႇၼၼ်ႁွင်ႉဝႃႈ ပရူဝ်ႇတိၼ်း VIP ၸၼ်ႉလီၼႃႇ တေၶဝ်ႈမႃး ႁွင်ႉႁႂ်ႈပွင်ႇၸႂ်ဝႃႈ ပရူဝ်ႇတိၼ်းၸၼ်ႉလီ VIP ၼၼ်ႉ ႁွင်ႉဝႃႈ ဢႅၼ်ႇတီႇပေႃႇတီႇ ၼႆၶႃႈၼေႃႈ။ ၵွပ်ႈၼၼ်လႄႈ ၶဝ်ႈမႃးယဝ်ႉသေဢမ်ႇၵႃးၼႆႉ မႃးၸႅတ်ႈ မႃးႁႄႉ မႃးဢဝ်ပႅတ်ႈ လွင်ႈဢၼ်ႁဵတ်းႁႂ်ႈၵူၼ်းၼိုင်ႈၵေႃႉ ပဵၼ်ယေႃးၵႃႇ ဢမ်ႇယူႇလီ ၸွမ်းၼင်ႇ မရဵင်ႇ ၵိၼ်ႇသႃႇၼႃႇ ယဵဝ်ႈဝၢၼ် လိူတ်ႈသုင် ၵူႈၸိူဝ်ႉၵူႈလွင်ႈၼႃႇ ႁွတ်ႈထိုင် ၶူဝ်ႇဝိတ်ႉ 19 သေၵေႃႈလီၼႆႉ။ ၵွပ်ႈၼၼ်လႄႈ ထၢတ်ႈတူဝ်ၼၼ်ႉၼႆႉ မၼ်းယင်းတေယူႇၼႂ်းတူဝ်ႁဝ်းလႄႈ ပႂ်ႉယၢမ်းပၼ် ၵူၼ်းၵေႃႉၼၼ်ႉၼႆႉၶႃႈ။ တိူဝ်ႉသႂ်ႇသင်ၵေႃႈလီၼႆႉ မၼ်းတေၽဵဝ်ႈပႅတ်ႈၽဵဝ်ႈမူၺ်ႉၼႃႇ။ ၸွမ်းၼင်ႇၵူၼ်းဢၼ်ပေႃးမီးထၢတ်ႈတူဝ် ယူႇလီၵိၼ်ဝၢၼ်ၼၼ်ႉၼႆႉၶႃႈ တေပဵၼ်ၸဵပ်းပဵၼ်ၶႆႈ ၵမ်းၵေႃႈပဵၼ်ၶႆႈ ၵမ်းၵေႃႈဢမ်ႇယူႇလီ ၸႂ်ႈႁႃႉဢမ်ႇၸႂ်ႈၼႆၶႃႈၼႃႇ။ ၵွပ်ႈၼၼ်လႄႈ လိူဝ်သေၼၼ်ႉ ႁၢႆၵေႃႈၼၢၼ်း ႁၢႆယၢၵ်ႈ ႁၢႆထိူင်းၼႃႇ။ ပေႃးဝႃႈထၢတ်ႈတူဝ်ႁဝ်းလီၼႆႉ မၼ်းတေႁၢႆဝႆး ႁၵ်ႉသႃၵေႃႈႁၢႆဝႆး မေႃယူႇလီမီးႁႅင်းၶိုၼ်ႈမႃးဝႆး ဢၼ်ၼႆႉပဵၼ်တၢင်းႁူႉ။ ၵွပ်ႈၼၼ်လႄႈ ၶလိပ်ႉဢၼ်တေသိုပ်ႇမႃးၼႆႉ ၶႃႈႁဝ်းတေဢဝ်မႃးလၢတ်ႈလွင်ႈဝႃႈ တေၵိၼ်သင် တေလုမ်းလႃးၸိူင်ႉႁိုဝ်လႄႈ တေလႆႈယူႇလီ ထၢတ်ႈတူဝ်တေလႆႈသုင်ၶိုၼ်ႈၼၼ်ႉၼႆၶႃႈ။ ၶႃႈႁဝ်းဢဝ်မႃးၽၢၵ်ႇတွၼ်ႈ ပေႃးပီႈၼွင်ႉၶဝ်ႁၼ်လီထွမ်ႇယဝ်ႉၼႆၵေႃႈ ၶႅၼ်းတေႃႈသူင်ႇသျႄးပၼ်သေၵမ်းလီၶႃႈ။